ၵျၢမ်းဢၼ်ႁေႃးတြႃး ၵၼၢၼ်းလွင်ႈ 20 ႁူဝ်ၶေႃႈ ၶိုၼ်ႈသိုၵ်း ၵၼၢၼ်းဢွၼ်ႇ 1 တေႃႇထိုင် 20။ မိူဝ်ႈဢၼ်သူဢွၵ်ႇႁႆႈ လႆႈတိုၵ်းသိုၵ်းၵၼ်တင်းယၢၼ်ႇသူႇသူၼၼ်ႉ ပေႃးသူႁၼ်မႃႉ လေႃႉယထႃး ၵူၼ်းဢၼ်ယႂ်ႇၶႅၼ်းႁႅင်းယႂ်ႇၼႃႇသေသူၼၼ်ႉၸိုင် ယႃႇပေၵူဝ်ပေႁႄ လွင်ႈမၼ်းၸမ်ႉ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢၼ်ၼုၵ်ႈဢဝ်သူဢွၵ်ႇသေၵႃႈၼႂ်းမိူင်းဢေးၵုပ်ႉတုမႃးၼၼ်ႉ မီးယူႇလူၺ်ႈၵၼ်တင်းသူဢေႃႈ။ မိူဝ်ႈဢၼ်ၶိင်ႇဢၼ်တိုၵ်းသိုၵ်းၸမ်မႃးၼၼ်ႉၸိုင် ယိတ်ႉပရေႃးႁိတ်ႉ တၵ်းလႆႈသုတ်းၸပ်းသုတ်းၸူး လႄႈ လၢတ်ႈတီႈၵူၼ်းတင်းလၢႆလႄႈဝႃႈ၊ မဵဝ်းဢိသရေႇလဢိူၺ်း၊ ဝၼ်းမိူဝ်ႈၼႆႉ သူသုတ်းၸပ်းသုတ်းၸူး ႁႂ်ႈလႆႈတိုၵ်းသိုၵ်းၵၼ်တင်းယၢၼ်ႇသူႇသူယဝ်ႉလႄႈ ယႃႇပေမီးတၢင်းဢၼ်ၸႂ်လု ယႃႇပေၵူဝ်ပေႁႄ ယႃႇပေသၼ်ႇပေဝႆ ယႃႇပေတူၵ်းၸႂ်လႆႈတိုၼ်ႇ ၵွပ်ႈပိူဝ်ႈၶဝ်ၼၼ်ႉ။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ ပဵၼ်ၸဝ်ႈဢၼ်ၵႂႃႇလူၺ်ႈၵၼ်တင်းသူ ႁႂ်ႈလႆႈတိုၵ်းသိုၵ်းၵၼ်တင်းယၢၼ်ႇသူႇသူ ပုၼ်ႈသူလႄႈ ၵႄႇသႄႇၶျွတ်ႈဢဝ်သူယဝ်ႉ ဝႃႈၼင်ႇၼႆဢေႃႈ။ ပူႇၶဝ်ၵေႃႈ တၵ်းလႆႈလၢတ်ႈတီႈၵူၼ်းသိုၵ်းလႄႈဝႃႈ၊ ပေႃးမီးၵေႃႉဢၼ်ႁဵတ်းႁိူၼ်းမႂ်ႇယဝ်ႉလႄႈ ဢမ်ႇပႆႇလႆႈသၢၵ်ႈၵၢပ်ႈၶိုၼ်ႈႁိူၼ်းမႂ်ႇၸိုင် ႁႂ်ႈမၼ်းၶိုၼ်ႈၵႂႃႇၸူးၵႃႈတီႈႁိူၼ်းမၼ်းသေ ပေႃးဢမ်ႇၼၼ် ၵူဝ်မၼ်းတၵ်းတၢႆၼႂ်းသိုၵ်းလႄႈ ပိူၼ်ႈတၢင်ႇၵေႃႉ တၵ်းၶိုၼ်ႈႁိူၼ်းမႂ်ႇမၼ်းၼၼ်ႉဢေႃႈ။ ပေႃးမီးၵေႃႉဢၼ်ၽုၵ်ႇသွမ်ႈသူၼ်မၢၵ်ႇၸပိတ်ႉလႄႈ ဢမ်ႇပႆႇလႆႈၵိၼ်မၢၵ်ႇမၼ်းၸိုင် ႁႂ်ႈမၼ်းၶိုၼ်းမိူဝ်းၵႂႃႇၵႃႈတီႈႁိူၼ်းမၼ်းသေ ၵူဝ်မၼ်းတၵ်းတၢႆၼႂ်းသိုၵ်းၼၼ်ႉလႄႈ ပိူၼ်ႈတၢင်ႇၵေႃႉတၵ်းၵိၼ်မၢၵ်ႇမၼ်းဢေႃႈ။ ပေႃးမီးၵေႃႉဢၼ်မၢႆၵၼ်တင်းမႄႈယိင်းဝႆႉလႄႈ ဢမ်ႇပႆႇလႆႈဢဝ်ၸိုင် ႁႂ်ႈမၼ်းၶိုၼ်းမိူဝ်းၵႂႃႇတီႈႁိူၼ်းမၼ်းသေ ၵူဝ်မၼ်းတၵ်းတၢႆၼႂ်းသိုၵ်းလႄႈ ပိူၼ်ႈတၢင်ႇၵေႃႉတၵ်းသိမ်းဢဝ်မႄႈယိင်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ပူႇၸိူဝ်းၼၼ်ႉ တၵ်းသမ်ႉလႆႈလၢတ်ႈတီႈၵူၼ်းတင်းလၢႆထႅင်ႈလႄႈဝႃႈ၊ ပေႃးမီးၵေႃႉဢၼ်မီးၸႂ်ၵူဝ်ၸႂ်ႁႄလႄႈ ၸႂ်လုၼၼ်ႉ ႁႂ်ႈမၼ်းၶိုၼ်းမိူဝ်းၵႂႃႇၵႃႈတီႈႁိူၼ်းမၼ်းသေ ပေႃးဢမ်ႇၼၼ် ၸႂ်ပီႈၼွင်ႉမၼ်း ၸၢင်ႈၸိူမ်ႈယၢႆႈၵႂႃႇ မိူၼ်ၸိူဝ်ႉၼင်ႇၸႂ်မၼ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေပူႇၸိူဝ်းၼၼ်ႉ လၢတ်ႈတီႈၵူၼ်းတင်းလၢႆယဝ်ႉတူဝ်ႈယဝ်ႉၼၼ်ႉ ၶဝ်တၵ်းလႆႈၶၢၼ်းတပ်ႉမူးပူႇပႃႇ ဢၼ်တၵ်းပဵၼ်ႁူဝ်တင်းၵူၼ်းတင်းလၢႆဢေႃႈ။ မိူဝ်ႈဢၼ်သူသုတ်းၸပ်းသုတ်းၸူး ဝဵင်းသေဝဵင်း ႁႂ်ႈလႆႈတိုၵ်းသိုၵ်းၼၼ်ႉၸိုင် တၵ်းလႆႈႁွင်ႉပၢဝ်ႇႁွင်ႉလၢတ်ႈထိုင်တီႈၵူၼ်းတီႈဝဵင်းၼၼ်ႉ ႁႂ်ႈလႆႈပဵၼ်တၢင်းဢၼ်ထၢတ်ႇသိုၵ်းယဵၼ်သိုၵ်းဢေႃႈ။ ပေႃးၵူၼ်းဝဵင်းၼၼ်ႉ ၶိုၼ်းလၢတ်ႈၵႂၢမ်းဢၼ်ထၢတ်ႇသိုၵ်းယဵၼ်သိုၵ်းလႄႈ ၽုၺ်ႇၽၵ်းတူဝဵင်းပၼ်သူၸိုင် ၵူၼ်းၵႃႈဢၼ်မီးၵႃႈၼႂ်းဝဵင်းၼၼ်ႉ တၵ်းလႆႈသၢၵ်ႇၶွၼ်ႇပၼ်တီႈသူလႄႈ ၶၢမ်ႇတၢင်းဢၼ်သူၸႂ်ႉဢေႃႈ။ ပေႃးၶဝ်ယင်းဢမ်ႇလၢတ်ႈၵႂၢမ်းဢၼ်ပျေႇသိုၵ်းယဵၼ်သိုၵ်းတီႈသူလႄႈ တိုၵ်းသိုၵ်းၵၼ်တင်းသူၸိုင် သူတၵ်းလႆႈလွမ်ႉႁွပ်ႈဝဵင်းၼၼ်ႉဢေႃႈ။ မိူဝ်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢဝ်ဝဵင်းၼၼ်ႉ ဢၢပ်ႈပၼ်တီႈၼႂ်းမိုဝ်းသူၼၼ်ႉၸိုင် သူတၵ်းလႆႈဢဝ်ၵူၼ်းၸၢႆးၵႃႈမီးတၢႆလူၺ်ႈ ၶူမ်းလၢပ်ႇၶူမ်းလႅဝ်းဢေႃႈ။ သူတၵ်းလႆႈသိမ်းဢဝ်မႄႈယိင်းလႂ် လုၵ်ႈဢွၼ်ႇလႂ် တိရိတ်ႉသၢၼ်ႇလႂ် ဢုၵ်ႉၸႃႇၵႃႈဢၼ်မီးၵႃႈၼႂ်းဝဵင်း ဢၼ်ဝႃႈ ဢုၵ်ႉၸႃႇဢၼ်ႁိမ်လႆႈၸိူဝ်းၼၼ်ႉ ပုၼ်ႈသူလႄႈ ၵိၼ်ဢုၵ်ႉၸႃႇၵႃႈဢၼ်လႆႈၵႃႈၼႂ်းဝဵင်းမိူင်းယၢၼ်ႇသူႇသူ ဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢၢပ်ႈပၼ်တီႈသူၼၼ်ႉဢေႃႈ။ ၼႆႉၸမ်ႉပဵၼ်လွင်ႈတၢင်းဢၼ်သူတၵ်းလႆႈႁဵတ်း တီႈဝဵင်းဢၼ်ၵႆၵၼ်တင်းသူ ဢၼ်ဢမ်ႇၶဝ်ႈပႃးၼႂ်းမိူင်းၵူၼ်းမဵဝ်းႁိမ်းႁွမ်းၸိူဝ်းၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵႃႈၼႂ်းဝဵင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်ပုၼ်ႈသူ ဢၼ်တၵ်းၶၢမ်ႇဢမူၺ်ႇၸိူဝ်းၼၼ်ႉၸမ်ႉ ယႃႇႁႂ်ႈၵူၼ်းသတ်ႉတဝႃႇ ဢၼ်ထူၺ်ႈၸႂ်ယူႇၼၼ်ႉ လႆႈဢသၢၵ်ႈလိပ်းယူႇသေၵေႃႉသေၵူၼ်း။ သူတၵ်းလႆႈယႃႉၽဵဝ်ႈပႅတ်ႈ ၵူၼ်းမဵဝ်းႁိတ်ႉတိ၊ ၵူၼ်းဢႃႇမေႃးရိ၊ ၵူၼ်းၶႃႇၼၼိ၊ ၵူၼ်းၽေႇရႃႇၸိ၊ ၵူၼ်းႁိဝိ၊ ၵူၼ်းယေႇပုသိ ၸိူဝ်းၼၼ်ႉ မူတ်းမူတ်းသဵင်ႈသဵင်ႈ ၸွမ်းၵႃႈၼင်ႇဢၼ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ သင်ႇလၢတ်ႈဝႆႉတီႈသူၼၼ်ႉဢေႃႈ။ ပေႃးဢမ်ႇၼၼ် ၶဝ်တေသွၼ်ပၼ် ႁႂ်ႈသူလႆႈႁဵတ်းလွင်ႈတၢင်းဢၼ် လီႁၢင်ႈဢဵတ်ႇသဵတ်ႇ ဢၼ်ၶဝ်ႁဵတ်းတီႈၽြႃးၶဝ်ၸိူဝ်းၼၼ်ႉလႄႈ သူၸၵ်းၽိတ်းပိူင်ႈ ထႃႇဝရႃႉၽြႃးပဵၼ်ၸဝ်ႈသူၼၼ်ႉဢေႃႈ။ မိူဝ်ႈဢၼ်သူလႆႈလွမ်ႉႁွပ်ႈဝဵင်းသေ ဝဵင်းဝဵင်း ႁိုင်ၼႃႇ ႁႂ်ႈလႆႈတိုၵ်းဢဝ်ၼၼ်ႉၸိုင် သူဢမ်ႇလႆႈဢဝ်တႃမၢတ်ႇတႃမႅပ်း တီႈပွမ်ႇ တႅပ်းၽၼ်းတူၼ်ႈမႆႉတင်းလၢႆ လွင်ႈမၼ်းၸမ်ႉ ပဵၼ်တီႈဢၼ်သူၵိၼ်လႄႈ သူဢမ်ႇလႆႈၽၼ်းလူမ်ႉ။ တူၼ်ႈမႆႉဢၼ်ဢွၵ်ႇၵႃႈတီႈလိၼ်ၼၼ်ႉ ၸွင်ႇပဵၼ်ၵူၼ်းလႄႈ သူၸၵ်းလႆႈႁဵတ်းတၢင်းဢၼ်လွမ်ႉႁွပ်ႈၶဝ်ဝႆႉႁိုဝ်။ ၵူၺ်းၵႃႈ တူၼ်ႈမႆႉဢၼ်ဢမ်ႇၵိၼ်လႆႈ ဢမ်ႇမီးမၢၵ်ႇၼၼ်ႉၸိုင် သူမီးဢၶႂၢင်ႉဢၼ်လႆႈယႃႉပႅတ်ႈလႄႈ ၽၼ်းလူမ်ႉသေယဝ်ႉ သုင်းတိုဝ်းႁဵတ်းၶိူင်ႈပိူင်ဢၼ်တိုၵ်းတေႃး ဝဵင်းဢၼ်တိုၵ်းသိုၵ်းၵၼ်တင်းသူၼၼ်ႉ တေႃႇထိုင်ႁွတ်ႈထမ်ႇပေႃးဝဵင်းၼၼ်ႉ တူၵ်းသုမ်းဢေႃႈ။